ဢေႃႈၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ် လႄႈ ပီႈၼွင်ႉတႆးတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးလၢႆးမႃးလၢတ်ႈၼႄ ၼႆၶႃႈၼေႃႈ။ ဢမ်ႇၸႂ်ႈလၢႆးၶႃႈ မႃးလၢတ်ႈၼႄ လၢႆးသိုဝ်ႉၾူၼ်း ၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈတေသိုဝ်ႉၾူၼ်းၼႆ ႁဝ်းၶႃႈထုၵ်ႇလီလိူၵ်ႈသိုဝ်ႉၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈ ပေႃးဝႃႈ ႁဝ်းၶႃႈတေၵႂႃႇသိုဝ်ႉၾူၼ်း ၼႂ်းသႅင်ႇ ၼႂ်းလၢၼ်ႉၶၢႆ ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ၼႂ်းႁၢင်ႈတီႈပိူၼ်ႈၶၢႆၵၼ် ၼႆၶႃႈၼေႃႈ။ ပေႃးႁဝ်းၶႃႈၵႂႃႇသိုဝ်ႉၾူၼ်း ဢမ်ႇၼၼ်ၵေႃႈ ပိူၼ်ႈမႃးၶူဝ်းသၼႃးၸိူဝ်းၼႆႉၶႃႈၼႃႇ ႁဝ်းၶႃႈတေလႆႈတူၺ်းလီလီၶႃႈဝႃႈ ႁႅင်းမၼ်းၵႃႈႁိုဝ် ၸိူင်ႉႁိုဝ် ၼႆၶႃႈၼေႃႈ။ ဝႃႈမၼ်း ႁဝ်းတေၵႂႃႇၸႂ်ႉဢေႇႁွင်ႇၽွင်ႈၼႆ ဢွၼ်တၢင်းသုတ်းမၼ်းၵေႃႈ တေယူႇတီႈတူဝ်ႁဝ်း ၼႆၶႃႈၼေႃႈ။ ဝႃႈႁဝ်းၶႃႈတေသိုဝ်ႉ ဝႃႈႁဝ်းၶႃႈတေၵႂႃႇၸႂ်ႉႁဵတ်းၵၢၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈတေၸႂ်ႉထူဝ်းၶဝ်ႈထူဝ်းဢွၵ်ႇၵူၺ်းႁႃႉ၊ ဢမ်ႇၼၼ်ၵေႃႈ တေလဵၼ်ႈၵႃႈၼႆႉၵႃႈၼႆႉၵူၺ်းႁႃႉ၊ ဢမ်ႇလူဝ်ႇႁႅင်းၵႃႈႁိုဝ် ဢမ်ႇလူဝ်ႇဝႆးၵႃႈႁိုဝ်ၼႆ ဢမ်ႇလူဝ်ႇၵႃႈၶၼ်ယႂ်ႇၼႆၵေႃႈ ႁႃဢၼ်ထုၵ်ႇထုၵ်ႇမၼ်း ၼႆၶႃႈၼေႃႈ။ မၼ်းမီးလၢႆၸိုဝ်ႈလၢႆၵုင်ႇမၼ်းၼႆ ၼႆၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈလႆႈဢၼ် သိုဝ်ႉၵေႃႈသိုဝ်ႉ ႁႂ်ႈမၼ်းယဝ်ႉၵႂႃႇၵမ်းလဵဝ် သိုဝ်ႉဢၼ်လီလီၼႆၵေႃႈ ႁဝ်းၶႃႈၵေႃႈတေလႆႈမီးလၢႆတူဝ် မီးတူဝ်လိူၵ်ႈလၢႆတူဝ် ၼႆၶႃႈၼေႃႈ။ ယူႇတီႈဝႃႈ ႁဝ်းၶႃႈတေၵျိူၵ်ႈၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးဝႃႈႁဝ်းၶႃႈၵႂႃႇတူၺ်းၼႂ်းသႅင်ႇၼႂ်းႁၢင်ႈ ၼႆၶႃႈၼေႃႈ၊ ပေႃးဝႃႈ ႁဝ်းၶႃႈမီးငိုၼ်းၼမ်ယူႇတႄႉၵေႃႈ သိုဝ်ႉၼင်ႇၵၢင်ၸႂ် ၼႆၶႃႈၼေႃႈ။ ၶႂ်ႈသိုဝ်ႉၸိူင်ႉႁိုဝ်ၵေႃႈလႆႈယူႇ ၼႆၶႃႈၼေႃႈ၊ တေဢမ်ႇမီးလွင်ႈယၢပ်ႇသင် ၼႆၶႃႈၼေႃႈ တွၼ်ႈတႃႇၵူၼ်းတီႈမီးငိုၼ်းၶဝ် ၼႆၶႃႈၼႃႇ။ သင်ၸိူဝ်ႉဝႃႈ ငိုၼ်းၵေႃႈဢမ်ႇပေႃးၶႂ်ႈမီး ႁႅမ်ထူဝ်းၾူၼ်းၵေႃႈဢမ်ႇပေႃးမီးၸႂ်ႉယဝ်ႉ လႄႈၶႂ်ႈၸႂ်ႉ ႁႂ်ႈမၼ်းထုၵ်ႇဢိတ်းၼိုင်ႈ ၼႆၶႃႈၼေႃႈ ၵၢင်ၵၢင်ၼႆၵေႃႈ ႁဝ်းၶႃႈတေလႆႈလိူၵ်ႈတူၺ်းလၢႆလၢႆတူဝ်။ ငိုၼ်းႁဝ်းၵူႈပႅၵ်ႉၵူႈပျႃးၼႆၵေႃႈ တေလႆႈၸႂ်ႉႁႂ်ႈမၼ်းမီးၵႃႈၶၼ် ၼႆၶႃႈၼေႃႈ။ ယႃႇႁႂ်ႈမၼ်း ၵႂႃႇသိုဝ်ႉၵႃႈသေဢမ်ႇလီ ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေၵႂႃႇၼႂ်းႁၢင်ႈ ၼႆၶႃႈၼေႃႈ ဢမ်ႇၼၼ်ၵေႃႈ ပိူၼ်ႈမႃးၸႅၵ်ႇဝႂ်ၸိူင်ႉၼႆၶႃႈၼႃႇ ႁဝ်းၶႃႈတေလႆႈတူၺ်းၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီးၸိူင်ႉၼႆၶႃႈၼေႃႈ မိူၼ်ၼင်ႇပိူၼ်ႈၶၢႆ ဢၼ်ၼႆႉ 2,000 ပၢႆ 4,000 ပၢႆ 5,000 ပၢႆ ၼႆၶႃႈၼေႃႈ။ မၢင်ဢၼ်ၶႃႈၼႃႇ ၵုမ်ႇပၼီႇလႄႈ ၵုမ်ႇပၼီႇ ၸိုဝ်ႈလႄႈၸိုဝ်ႈ ဢဝ်မႃးတႅၵ်ႈတူၺ်းၵၼ်ၼႆ ၵႃႈၶၼ်မိူၼ်ၵၼ် သမ်ႉလႆႈသပႅၵ်ႉတီႈမၼ်းသုင်ၵႂႃႇ ၼႆၶႃႈၼေႃႈ။ မၢင်ဢၼ်ၵေႃႈ တေၵႂႃႇၵၼ်ဢိတ်းၼိုင်ႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တူၺ်းၵႃႈၶၼ်သေ ဢဝ်မႃးတူၺ်း မႃးဢဝ်တႅၵ်ႈၵၼ်တူၺ်းဝႃႈ တၢင်းၼႂ်းမၼ်းႁႅင်းၵႃႈႁိုဝ် ၼႆၶႃႈၼေႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉဢၼ်ၶၢႆ 2,600 ၼႆႉၵေႃႈ တေမီးရႅမ်း ၼႆၶႃႈၼေႃႈ။ ဢၼ်တီႈၼႆႈမၼ်းၶႃႈၼႃႇ ႁဝ်းၶႃႈတူၺ်း တၢင်းဝႆး CPU ဢမ်ႇၼၼ်ၵေႃႈ ရႅမ်း ၼႆၶႃႈၼေႃႈ။ ၼႆႉၵေႃႈ ပေႃးႁၼ်လီၼႆၶႃႈ။ ဢၼ်ၼႆႉၶႃႈၼေႃႈ CPU မၼ်း 1.0 ၵူၺ်းၼႆၶႃႈၼေႃႈ။ တၢင်းဝႆးမၼ်းၶႃႈၼႃႇ ယဝ်ႉၵေႃႈတေမီး ၵွင်ႈ 8 လၢၼ်ႉ ၵွင်ႈၼႃႈ 5 လၢၼ်ႉၼႆၶႃႈ။ ရႅမ်း 1 ၵျိၵ်ႉၼႆၶႃႈၼေႃႈ။ ရွမ်း 8 ၵျိၵ်ႉၼႆၶႃႈၼႃႇ။ ဢၼ်ၼႆႉလႆႈဝႃႈ တီႈၵဵပ်းၶေႃႈမုၼ်းၼႂ်းၶိူင်ႈမၼ်းမီး 8 ၵျိၵ်ႉ မၼ်းဢေႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်တေ ပေႃးဝႃႈႁဝ်းၶႃႈတေထၢႆႇႁုပ်ႈၵေႃႈ ဝီႇတီႇဢူဝ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈတေလႆႈၵဵပ်းၶေႃႈမုၼ်းၼမ်ၼမ်ၼႆ ႁဝ်းၶႃႈတေလႆႈဢဝ်ၼမ်ဢိတ်းၼိုင်ႈၼႆၶႃႈၼေႃႈ။ မိူၼ်ၸိူင်ႉမႃးတူဝ်ၼႆႉၶႃႈ ဢၼ်ၼႆႉၵေႃႈ 4,900 ရႅမ်းမၼ်းတေၶိုၼ်ႈမႃးပဵၼ် ဢၼ်တီႈၼႆႈၶႃႈၼေႃႈ။ ဢၼ်ၼႆႉၶႃႈ ရႅမ်းတေၶိုၼ်ႈမႃး 2 ၵျိၵ်ႉ လႄႈၵေႃႈ ရွမ်း 16 ၵျိၵ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵွင်ႈ 8 ၵွင်ႈၼႃႈ 5 ၼႆၶႃႈၼေႃႈ၊ 5 MB ၼႆၶႃႈၼေႃႈ။ ယဝ်ႉၵေႃႈ CPU ၵေႃႈတေဝႆးၶိုၼ်ႈမႃးဢိတ်းၼိုင်ႈၼႆၶႃႈ၊ 1.4 ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၵႃႈၶၼ်ၵေႃႈတေယုၵ်ႉၶိုၼ်ႈမႃးဢိတ်းၼိုင်ႈၼႆၶႃႈ။ မၼ်းၵေႃႈယူႇတီႈဝႃႈ သပႅၵ်ႉၶိူင်ႈမၼ်းၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ 5,900 ၼႆ ၶိုၼ်ႈမႃးထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵေႃႈ 5,900 ၼႆၵေႃႈ ဢၼ်ၼႆႉတေမီးယူႇ ရွမ်းတီႈၵဵပ်းၶေႃႈမုၼ်းၼႂ်းၶိူင်ႈၼႆၶႃႈၼေႃႈ။ မၼ်းတေဢမ်ႇဝႃႈ ၵမ်းၵမ်းဝႃႈတဵမ် ၵမ်းၵမ်းဝႃႈတဵမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ရွမ်းတေမီး 32 ရႅမ်းမၼ်း 4 ၼႆၶႃႈၼေႃႈ။ ဢၼ်ၼႆႉၶႃႈ ယဝ်ႉၵေႃႈ ၵွင်ႈ 13 ၵွင်ႈလင် 20 လၢၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ 5,990 ၼႆၶႃႈၼေႃႈ၊ ပဵၼ်ငိုၼ်းထႆးၼႆၶႃႈ။ ဢၼ်ၼႆႉၵေႃႈ လႆႈဝႃႈထုၵ်ႇၼႆၶႃႈၼေႃႈ၊ Y55 Y55 ဢၼ်ၼႆႉၶႃႈၼႃႇ။ မၼ်းတေမီးၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တေပဵၼ် V5 ၼႆၶႃႈ။ ဢမ်ႇၸႂ်ႈၶႃႈၼႃႇ၊ တူၺ်းၽိတ်းယဝ်ႉၶႃႈ။ ဢၼ်ၼႆႉပဵၼ် V5 ၼႆႉတေပဵၼ်ၶွင်ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉ 5,990 ၼႆႉတေပဵၼ်တူဝ်ၼႆႉၼႆၶႃႈၼႃႇ။ ပေႃး 4,900 ၼႆႉ ပဵၼ်တူဝ်ၼႆႉၼႆၶႃႈ။ ဢၼ်ၼႆႉ ရႅမ်း 2 ၵူၺ်းၼႆၶႃႈၼေႃႈ၊ ရွမ်း 16 ၵျိၵ်ႉ။ ဢၼ် 5,900 ၼႆႉၵေႃႈ ၶိုၼ်ႈမႃး 16 ၵျိၵ်ႉ။ ဢၼ်ၼႆႉၵေႃႈ တေပိူင်ႈၵၼ်တီႈ 1.2 ၼႆၶႃႈၼေႃႈ။ တၢင်းဝႆး CPU မၼ်းၶႃႈၼႃႇ၊ ၵႃႈၶၼ်မၼ်းတေပိူင်ႈၵၼ်တီႈၼႆႈၶႃႈ 1.2။ ယဝ်ႉၵေႃႈ ဢၼ်ၼႆႉ တၢင်းဝႆး CPU မၼ်းတေပဵၼ် ၼႆႉၵေႃႈတေပဵၼ် 1.4 ၼႆၶႃႈ 1.4 ယဝ်ႉၵေႃႈ တီႈၼႆႈၼႆႉ 1.2 ၼႆၶႃႈၼေႃႈ။ မၼ်းၵေႃႈၵႂႃႇၵၼ်ၸိူင်ႉၼႆၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈမႃးတူၺ်းၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇမီးၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈတေၵႂႃႇၼႂ်းႁၢင်ႈၼႂ်းသႅင်ႇၼႆ ႁဝ်းၶႃႈတေတူၺ်းၼႆၶႃႈၼႃႇ။ ႁဝ်းၶႃႈၵေႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၶဝ်ႈမႃးတီႈၾူၼ်းၼႆႉ ႁႂ်ႈၵႂႃႇတီႈ သႅတ်ႉတိင်ႇ ၵမ်းလဵဝ်ၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႂ်းၾူၼ်းၼႆႉၶႃႈၼေႃႈ လၢႆးတူၺ်းသပႅၵ်ႉမၼ်းၶႃႈၼႃႇ။ ႁဝ်းၶႃႈၵေႃႈ ၵႂႃႇတီႈ သႅတ်ႉတိင်ႇ ၼႆႉၼႃႇၶႃႈ။ ယဝ်ႉၵေႃႈ လူင်းပႆတၢင်းတႂ်ႈသုတ်းၶႃႈၼႃႇ မၼ်းတေမီးဝႃႈ ဢပဝ်ႉၾူၼ်း ၼႆၶႃႈၼေႃႈ။ ပေႃးဝႃႈပဵၼ်လိၵ်ႈဢင်းၵိတ်ႉၶႃႈၼႃႇ ပေႃးဝႃႈပဵၼ်လိၵ်ႈထႆးၵေႃႈ တေဝႃႈ ၵဵဝ်ႇၵပ်းဢုပၵွၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈၶႃႈ။ ဢၼ်ၼႆႉၵေႃႈ ၶေႃႈမုၼ်းသွပ်ႉဝႄး ဢီႈသင်ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉ ပေႃးဝႃႈႁဝ်းၶႃႈၶႂ်ႈႁူႉဝႃႈ တီႈၵဵပ်းၶေႃႈမုၼ်းၼႂ်းၶိူင်ႈမၼ်း တေမီးၵႃႈႁိုဝ်ၼႆ ႁဝ်းၶႃႈၵေႃႈတေလႆႈတူၺ်း ႁဝ်းၶႃႈႁႃတူၺ်းတီႈၵဵပ်းၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈၸတ်းၵဵပ်းၼႆၶႃႈၼေႃႈ။ ပေႃးဝႃႈပဵၼ်လိၵ်ႈဢင်းၵိတ်ႉၵေႃႈ တေဝႃႈ သတူဝ်ႇရဵတ်ႉ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈမႃးတူၺ်းၶႃႈ မၼ်းတေမီးၵီႈလၢႆၸိၵ်ႉၼႆၶႃႈၼေႃႈ။ ဢၼ်ၼႆႉ တင်းမူတ်းမူတ်းၼႆႉ တေမီးယူႇ 64 ၸိၵ်ႉၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉပဵၼ် ၼူတ်ႉ 5 ၼႆၶႃႈၼေႃႈ ၼူတ်ႉ 5 ၶႃႈ။ ဢၼ်ၼႆႉ တေတူၺ်းဢမ်ႇလႆႈၼႆၶႃႈၼေႃႈ ဢမ်ႇပေႃးတူၺ်းလႆႈၼမ်ၶႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈႁူႉၼႆ ႁဝ်းၶႃႈၵေႃႈ ဢဝ်ၵႂႃႇတူၺ်းတၢင်းဢိၼ်ႇထႃႇၼႅတ်ႉၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ ၶဝ်ႈမႃးတီႈၼႆႈၼႆၶႃႈ ၶဝ်ႈမႃးတီႈၵူးၵိူဝ်ႇၼၼ်ႉၼႆၶႃႈၼႃႇ။ တွၼ်ႈမိူဝ်ႈလဵဝ်ၶႃႈ ႁဝ်းတေမီးဢိၼ်ႇထႃႇၼႅတ်ႉၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁူႉသပႅၵ်ႉမၼ်းၼႆၵေႃႈ ႁဝ်းၶႃႈၵေႃႈ သႂ်ႇၸိုဝ်ႈလုၼ်ႈ ၸိုဝ်ႈမေႃႇတႄႇၶွင်ၶဝ်ၵႂႃႇၼႆၶႃႈၼေႃႈ။ မိူၼ်ၸိူင်ႉၶႃႈၶႂ်ႈႁူႉၼူတ်ႉ 5 ၼႆၵေႃႈ ႁဝ်းၶႃႈၵေႃႈသႂ်ႇၼူတ်ႉ 5 ယဝ်ႉၵေႃႈၶဵၼ် SPEC သပႅၵ်ႉ ၼႆၶႃႈၼေႃႈ။ ႁဝ်းၶႃႈၶဵၼ်ၸိူင်ႉၼႆ ၶဝ်ႈၵႂႃႇတူၺ်းၼႆၵေႃႈ ၼႂ်းဝႅပ်ႉသၢႆႉမၼ်းတေဢွၵ်ႇမႃး ႁႂ်ႈႁဝ်းတူၺ်းဝႃႈ ၵွင်ႈၼႃႈလၢႆလၢၼ်ႉ ၵွင်ႈလင်လၢႆလၢၼ်ႉ ယဝ်ႉၵေႃႈ ရႅမ်းလၢႆၸိၵ်ႉ ရွမ်းလၢႆၸိၵ်ႉၼႆ တေတူၺ်းလႆႈမူတ်းၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉတူဝ်ၼႆႉၼႆၶႃႈၼေႃႈ။ တူဝ်ၼႆႉၵေႃႈတေပဵၼ် ဢွပ်ႉပူဝ်ႇ တူဝ်လဵၵ်ႉလဵၵ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်ၵႃႈၶၼ်ဢမ်ႇပေႃးယႂ်ႇၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆ မၼ်းၵေႃႈတေဢႄႇလူင်းၵႂႃႇၼႆၶႃႈၼႃႇ။ ႁဝ်းၶႃႈၵေႃႈထုၵ်ႇလီလိူၵ်ႈသိုဝ်ႉၸိူင်ႉၼႆမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႂႃႇသိုဝ်ႉၶႃႈၼႃႇ ပေႃးဝႃႈတူၺ်းတၢင်းၼွၵ်ႈႁႄႁၢင်ႈလီၵူၺ်း ႁႄသိုဝ်ႉမႃးၼႆ မၢင်ဢၼ်တၢင်းၼွၵ်ႈမၼ်းႁၢင်ႈလီသေတႃႉ တၢင်းၼႂ်းမၼ်းဢႄႇၼႃႇၼႆၶႃႈၼေႃႈ။ မႃးလဵၼ်ႈၵမ်းၵူၺ်းၵေႃႈတဵမ် ၼၼ်ႉၵေႃႈမၼ်းၶမ်ၵိုတ်းၶမ် ၸိူင်ႉၼၼ် ဢမ်ႇၵႂႃႇတၢင်းလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢွပ်ႉပူဝ်ႇ 3006 ၼႆၶႃႈၼေႃႈ။ ဢၼ်ၼႆႉၼႆၶႃႈ ဢၼ်ၼႆႉ ရႅမ်းမၼ်းမီးၸိၵ်ႉလဵဝ်ၼႆၶႃႈၼေႃႈ။ မီး 1 ၸိၵ်ႉ 1 ၵိပ်ႉၵူၺ်းၼႆၶႃႈၼေႃႈ ရႅမ်းၶႃႈၼႃႇ။ ဢၼ်ၼႆႉရွမ်းၶႃႈ ရွမ်းတင်းမူတ်းၼႆႉတေမီးယူႇ 8 ၸိၵ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ 8 ၸိၵ်ႉ 8 ၸိၵ်ႉၼႆႉ ပရူဝ်ႇၵရႅမ်ႇမၼ်းသမ်ႉတေၵိၼ် သွပ်ႉဝႄးၶိူင်ႈမၼ်းၶႃႈၼေႃႈ။ တႃႇတေႁဵတ်းၵၢၼ်ၼၼ်ႉ ပေႃးၵိၼ်ၵႂႃႇ 5-6 ၸိၵ်ႉၼႆၶႃႈၼေႃႈ။ မၼ်းလိူဝ်ၸႂ်ႉတွၼ်ႈတႃႇႁဝ်းၸႂ်ႉမွၵ်ႈ 2 ၸိၵ်ႉၵူၺ်းၼႆၶႃႈၼေႃႈ။ ၵမ်းၼိုင်ႈၵူၺ်းၵေႃႈတေတဵမ်ယဝ်ႉၼႆၶႃႈၼေႃႈ။ ဝႃႈပေႃးပုင်ႇ ပေႃးဝီႇတီႇဢူဝ်ႇ ၵမ်းၼိုင်ႈၵူၺ်းၵေႃႈတဵမ်ၼႆၶႃႈၼႃႇ။ ဢၼ်ၼႆႉ ပေႃးဝႃႈႁဝ်းၶႃႈတေၵႂႃႇသိုဝ်ႉၾူၼ်းၼႆၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ႁႂ်ႈတူၺ်းဢၼ်ၼႆႉမၼ်းၼႆၶႃႈၼေႃႈ။ ပေႃးဝႃႈ ၵႃႈၶၼ်မၼ်းၵေႃႈတေၵႂႃႇၵၼ်တီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတႅၵ်ႈတူၺ်းတင်းၵုမ်ႇပၼီႇဢၼ်ၼိုင်ႈလႄႈဢၼ်ၼိုင်ႈ ဢမ်ႇၼၼ် သႅမ်သုင်း ဝီႇဝူဝ်ႇ ဢွပ်ႉပူဝ်ႇ ၸိူဝ်းၼႆႉၶႃႈၼႃႇ။ ၵႃႈၶၼ်ဢၼ်လဵဝ် လႄႈၵေႃႈ တေလႆႈသပႅၵ်ႉဢၼ်သုင်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလိူၵ်ႈတူၺ်းလီလီၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လၢႆးတူၺ်းၼႆၶႃႈၼေႃႈ ၵွၼ်ႇတေသိုဝ်ႉၼႆၶႃႈၼေႃႈ။ ဝူၼ်ႉဝႃႈတေမီးၽွၼ်းလီတႃႇပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈၵႂႃႇသိုဝ်ႉၾူၼ်းမိုဝ်းထိုဝ်ၵၼ်ၼႂ်းႁၢင်ႈၼႂ်းသႅင်ႇတီႈလႂ်သေဢမ်ႇဝႃႈ တေလႆႈၸႅတ်ႈတူၺ်းသေ ၸင်ႇၵွႆႈသိုဝ်ႉၼႆၶႃႈၼေႃႈ။ ၸႅတ်ႈတူၺ်းလၢႆလၢႆလၢၼ်ႉၵေႃႈလႆႈၶႃႈၼေႃႈ။ ဢမ်ႇမီးၽႂ်ဝႃႈႁဝ်းၼႆၶႃႈၼေႃႈ။ ငိုၼ်းယူႇၼႂ်းထူင်ႁဝ်း ပေႃးႁဝ်းၶႃႈဢမ်ႇၸူၵ်းၸၢႆႇ ပိူၼ်ႈၵေႃႈဢမ်ႇမႃးၸူၵ်းဢဝ်ၼႆၶႃႈ။ ႁဝ်းၶႃႈၵေႃႈ တဵမ်ၸႂ်တီႈလႂ် ပေႃးၸႂ်တီႈလႂ် သိုဝ်ႉတီႈၼၼ်ႈၼႆၶႃႈၼေႃႈ။ ဢမ်ႇဝႃႈမိုဝ်းၼိုင်ႈမိုဝ်းသွင်ၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။